ႁဝ်းမႃးတူၺ်းၶလိပ်ႉၼႆႉၶႃႈၼႃႈ။ ဢီႈသင်ၵေႃႈဢမ်ႇႁူႉၶႃႈၼေႃႈ။ ႁူဝ်ၸႂ်ႁႃႉ ဢွၵ်းဢေႃႁႃႉၵေႃႈ ဢမ်ႇႁူႉၶႃႈၼႃႈ၊ ဢီႈသင်ၵေႃႈဢမ်ႇႁူႉၶႃႈၼႃႈ။ မႃးသုၵ်ႉသုၵ်ႉၼမ်ႉ ယဝ်ႉၵေႃႈ ဢဝ်မႃးဝၢင်း။ တႆးၵေႃႉၵေႃႉလႂ်ႁူႉၵေႃႈ ၸွႆႈလၢတ်ႈပၼ်ဢိတ်းၶႃႈၼႃႈ။ ၶႃႈၵေႃႈဢမ်ႇႁူႉတႄႉတႄႉၶႃႈ။ ယဝ်ႉၵေႃႈ ဢဝ်ၵိူဝ်မႃးၼုၵ်ႉၵိူဝ်ၶႃႈၼႃႈ၊ မႃးသုၵ်ႈၵိူဝ်ၶႃႈၼေႃႈ။ ၶႃၶဵဝ်ၶႃႈယူႇၼႃႈ။ ယဝ်ႉၵေႃႈ ၼုၵ်ႉ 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 သုၵ်ႈၼမ်ႉယဝ်ႉ ဢဝ်မႃးဝၢင်းၼႂ်းပၢၼ်ႉ ယဝ်ႉၵေႃႈ ဢဝ်ၼမ်ႉ ၼမ်ႉဢီႈသင်ၵေႃႈဢမ်ႇႁူႉၶႃႈၼႃႈ၊ ၼမ်ႉၵထိ ၼမ်ႉဢီႈသင်ၵေႃႈဢမ်ႇႁူႉၶႃႈၼေႃႈ၊ ၼမ်ႉပႅင်ႈၶႃႈ။ ဢဝ်မႃးၵွင်သႂ်ႇၼႂ်း ယဝ်ႉၵေႃႈ ဢဝ်ၼမ်ႉမၼ်းမႆႈမႆႈ ႁူတ်းၶႃႈၼႃႈ။ ဢဝ်ၼမ်ႉမၼ်းမႆႈမႆႈမႃးႁူတ်း ႁႂ်ႈမၼ်းပွင်းၶိုၼ်ႈမႃးၶႃႈၼေႃႈ၊ ႁႂ်ႈၼိူဝ်ႉမၼ်းတၢႆၵႂႃႇႁႃႉ။ ၵမ်းလိုၼ်းမႃးၵေႃႈ သႂ်ႇၼႂ်းမေႃႈ သႂ်ႇတီႈမိူဝ်ႈတႄႇၸႃႉမၼ်းဝူၼ်ႉလႆႈဢႃႈၼေႃႈ။ ယဝ်ႉၵေႃႈ ဢဝ်မႃးထိူဝ် ထိူဝ် ထိူဝ် ႁဵတ်းပွတ်း ႁဵတ်းပွတ်းၶႃႈၼႃႈ။ ယဝ်ႉၵေႃႈ ဢဝ်ၶႅင်ႈမႃးဝၢင်း ယဝ်ႉၵေႃႈ ဢဝ်ၶႆႇမႃးဝၢင်း ႁႃႉ လၢႆးတွၵ်ႇၶႆႇ။